ယင်းလႄႈ။ မႂ်ႇသုင်ၵၼ်တင်းမူတ်းတင်းသဵင်ႈ တၢင်းႁၢင်ႈလီ မိူင်းထႆး တၢင်းၽၢၵ်ႇဢီႇသၢၼ် ၶဵဝ်ၵႂႃႇမူတ်း မၼ်းပဵၼ်ၶၢဝ်းၽူၼ် ပေႃးဝႃႈ ၶိုၼ်ႈၵႂႃႇၶႅမ်ႉ ဝၢၼ်ႈမိူင်းပိူၼ်ႈ ပိုၵ်းပွင် ၵဵဝ်ႇၵပ်းလူၺ်ႈလွင်ႈၸွမ်းတၢင်း ၵဵဝ်ႇၵပ်းလူၺ်ႈလွင်ႈပႃႇမႆႉ ၵဵဝ်ႇၵပ်းလူၺ်ႈလွင်ႈဢွင်ႈတီႈ တင်းမူတ်းတင်းသဵင်ႈ ႁၢင်ႈလီႁၢင်ႈငၢမ်း။ ဢေႃႈၶႃႈ ၼႆႉၵေႃႈပဵၼ်တၢင်းၼႃႈၵျွင်းၼေႃႈ။ ၼႃႈၵျွင်းၵေႃႈ ႁူဝ်ၵေႃႈတေဢမ်ႇပေႃးသုင်ၶႃႈၼေႃႈ ပဵၼ်ၵျွင်းယူႇ ၶေႃႈၶေႃႈၵူၺ်းၶႃႈၼေႃႈ။ တၢင်းၵေႃႈတေမီးႁိူၼ်းၵူၼ်းဢၼ်လင်သွင်လင်ၶႃႈၼေႃႈ ယူႇႁိမ်းၶၢင်ႈၵျွင်းၼႆႉၶႃႈ။ ၼႆႉၵေႃႈပဵၼ်တၢင်းၽၵ်းတူၶဝ်ႈၵျွင်း ၸိုဝ်ႈဝႃႈ ဝတ်ႉၸၼဵင်ႇဝၼႃႇရၢမ်းၼေႃႈ ပဵၼ်ဝႃႈ ဝတ်ႉၸၼဵင်ႇဝၼႃႇရၢမ်းၼႆႉၶႃႈၼေႃႈ ယူႇတၢင်းပူႇရီႇရမ်ႇၼႆႉၶႃႈၼေႃႈ ဝတ်ႉၼႆႉ။ တၢင်းၼႃႈၵျွင်းၵေႃႈတေပဵၼ်သဵၼ်ႈတၢင်းတတ်းၼေႃႈ သဵၼ်ႈတၢင်းသိုဝ်ႈသႅတ်ႈၶႃႈၼႆႉ ၽၢၼ်ႇၼႃႈၵျွင်းၵႂႃႇ ၽၢႆႇပုၼ်ႉၵေႃႈတေပဵၼ်တူင်ႈႁႆႈတူင်ႈၼႃးၼေႃႈ တူင်ႈၼႃးပိူၼ်ႈၼေႃႈ ၼႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈလဵဝ် ႁဝ်းၶႃႈၵေႃႈ လႆႈမႃးႁွတ်ႈထိုင်တီႈၵျွင်း ဢၼ်ႁွင်ႉၸိုဝ်ႈဝႃႈ ဝတ်ႉၸၼဵင်ႇဝၼႃႇရၢမ်းၼႆႉၶႃႈၼေႃႈ။ ယူႇဢိူင်ႇသုင်ၼိူၼ်း ၸႄႈဝဵင်းၵႃႈသင် ၸႄႈတွၼ်ႈပူႇရီႇရမ်ႇၼႆႉၶႃႈ။ တၢင်းဢီႇသၢၼ်ၼႆႉၵေႃႈဝႃႈ တၢင်းပူႇရီႇ တႄႉၵေႃႈ ၵမ်ႈၼမ်ၵေႃႈ ၼၼ်ႉလႄႈ ပဵၼ်ၶမဵၼ်ၶႃႈၼေႃႈ ယူႇဝႆႉတၢင်းၼႆႉၼေႃႈၶႃႈ။ ၼႆႉၵေႃႈ ပဵၼ်ၵျွင်းဢၼ်လီ ၸေႃႇလီမူၼ်ႈလီသိူဝ်းတႄႉတႄႉၶႃႈၼေႃႈ ယဵၼ်ၸဵပ်း ၵျွင်းၼႆႉၶႃႈ ၼႆႉပဵၼ်ၸိုဝ်ႈၵျွင်းၶႃႈၼေႃႈ။ ႁဝ်းၶႃႈလႆႈမႃးႁွတ်ႈတီႈၼႆႈၶႃႈ ႁဝ်းၵေႃႈတူၺ်းတၢင်းတီႈၼေႃႈ တီႈၵျွင်းၵေႃႈ ၵႂၢင်ႈတႄႉတႄႉၶႃႈၼေႃႈ ၵႂၢင်ႈတႄႉတႄႉၶႃႈၼႃႈ ယဵၼ်ယဵၼ်ၼေႃႈ ၵျွင်းတၢင်းၼႆႉ။ ဢၼ်ၼႆႉပဵၼ်ဝူတ်ႉ ဝိႁႃႇရ ပဵၼ်ၼႂ်း ဢွင်ႈတီႈ ၼႂ်းၵျွင်းၼေႃႈ သိမ်ႇၶဝ် ၼႆႉၶႃႈ ၵႃႈလဵၼ်ႈၸႂ်လီတႄႉတႄႉ ႁဝ်းၵႂႃႇတူၺ်းတၢင်းၼႃႈၼေႃႈ။ 80 ပၢႆ 80 ၵွင်ႈ။ ထၢမ်လႄႈ ဢၸၢၼ်ႇၼေႃႈ ဢၸၢၼ်ႇၶႃႈ ဢၸၢၼ်ႇ อายุหลวงปู่เท่าไหร่นะครับ 87 เมื่อกี้บอกไปในนี้แล้ว 70 กว่า จำได้ จำบ่ได้ ဢေႃႈ ၼႆႉၵေႃႈပဵၼ်ၼွင်လူင်ၶႃႈၼေႃႈ။ ၼၼ်ႉၼႆႉၵေႃႈမီးၼွင် လေႃႇ တၢင်းၼႆႉ မၼ်းလီၵျေႃႇတႄႉတႄႉၼႃႇ ၼၼ်ႉၼႃႇႁႃႉ ၼင်ႈသေတႄႉၼႃႇ ၶီႇတၵ်ႉတူႈ ဢေႃႈ ၼႆႉၵေႃႈ တေဝႃႈယူႇၸွမ်း သင်ဝႃႈ ဢၼ်ၼၼ်ႉတေပဵၼ်ၼွင်လူင်ၼေႃႈ ၼွင်ပႃ ၼွင် ၵေႃႈ တူဝ်ႁဝ်းမႃးၼႆႉၵေႃႈ ပႆႇႁၼ်သင်ႇၶႃႇၼေႃႈ။ ဢူဝ်ႇၶေႇ ၵေႃႈသေႁဝ်းၵေႃႈၼေႃႈ သင်ႇၶႃႇၵျွင်း ထႆး ဢေႃႈၶႃႈ ၼႆႉ ႁၼ်ယၢမ်းလဵဝ်ၼႆႉ ပဵၼ် 87 ၼေႃႈ ၵူတ်းပၼ် ဢေႃႈၶႃႈ ႁဝ်းလဵပ်ႈႁဵၼ်းတူၺ်းတၢင်းၼႆႉဢိတ်းၼေႃႈ။ ၼႆႉၵေႃႈတေပဵၼ် ဢူဝ်ႈ တၢင်းၼႆႉမီးဢုမ်ႇမႆႉလူင်ၼေႃႈ တူၺ်းၶႃႈ ဢုမ်ႇမႆႉ ပႃႇမႆႉပႃႇတွၵ်ႇ တၢင်းၼႆႉၼႆႉ လႆႈဝႃႈၶဝ်ႁၵ်ႉသႃပဵၼ်သၽႃႇဝၼေႃႈ လႆႈဝႃႈႁၵ်ႉသႃၽိင်ႈပဵင်းဝႆႉလီတႄႉ ၶႅမ်ႉတႄႉၶႃႈ။ ပႃႇမႆႉပႃႇထိူၼ်ႇၼႆႉ မၼ်းပေႃးႁၼ်ၵူၼ်းယႃႉ ၵူၼ်းတဝ်ႇ ၵူၼ်းၵဝ်းၶႃႈၼႃႈ တၢင်းၼႆႉ ၼႆႉၶႃႈ ငိုပ်ႈ ၵၢင်ဝၼ်းမႃးၵေႃႈလီယူႇ ၵၢင်ၶိုၼ်းမႃးၵေႃႈလီၵူဝ် ၼေႃႈ။ ၼႆႉၵေႃႈပဵၼ်တၢင်း ၽင်ႇၼမ်ႉၽင်ႇၼွင် ၵျွင်းၼႆႉတေမီးတၢင်းပုၼ်ႉၼေႃႈ။ ဢဝ် သဵင်ၼူၵ်ႉသဵင်ၼူၵ်ႉ မႃးၸူႉၸူႉၸွၵ်းၸွၵ်း။ ၶေႇ။ ဢေႃႈ ႁွင်ႈၼမ်ႉၵေႃႈမီး။ တၢင်းၼႂ်းမီးသင်ၼႆႉ ၵႂႃႇတူၺ်းဢိတ်းၼိုင်ႈၼေႃႈ။ ယၢၼ်ၶႂၢင်ႉၶႃႈ ယၢၼ်ၶႂၢင်ႉၸဝ်ႈၽိုၼ်ပႃႇ။ ထိူၼ်ႇၸဝ်ႈပႃႇ ၸဝ်ႈယၢၼ်ၶႂၢင်ႉၶဝ်ႈမႃး ပႆလဵၼ်ႈၼေႃႈ လႆႈမႃး ပႆသုတ်ႇဢႃႇၵၢတ်ႇ ပေႃးဝႃႈ ဢိင်ၼိူဝ်ၸဝ်ႈ ပဵၼ်ၵူၼ်းလႆႈၸႂ်သၽႃႇဝ လႆႈၸႂ်ၽိုၼ်ပႃႇၼေႃႈ။ ၸိူင်ႉၼႆၵေႃႈ ပဵၼ်ၵူၼ်းလႆႈၸႂ်ၸုမ်းၸိူင်ႉၼႆသေၵေႃႈ ပေႃးလႆႈမႃးႁၼ်ထိူၼ်ႇပႃႇထိူၼ်ႇၶိူဝ်းၸိူင်ႉၼႆ ပဵၼ်ဢၼ်လီ မူၼ်ႈလီသိူဝ်းၸႂ်တႄႉတႄႉၶႃႈၼႃႇ။ ၼႃႇၶႃႈ။ တၢင်းၼႆႉတေပဵၼ်တၢင်းၵႂႃႇၸၢမ်းမိူင်းၼႆႉၼေႃႈ။ ဢူဝ်ႇၶေႇ။ ဢေႃႈ ဢၼ်ၼႆႉၵေႃႈလီၸႂ်တႄႉ။ ဢူဝ်ႈ မီးဝူဝ်း ႁွႆးတိၼ်ဝူဝ်း။ မႃးလႄႈ မႃးလႄႈ မႃဢွၼ်ႇ ဢၢႆႈ ၸၢႆးဢိူၺ်း ပီႈလီႁၵ်ႉၵၼ်ၼႆႉ ပီႈဢိူၺ်း မၵ်းလႅမ်ၼႃႇ မႃးလႄႈ မႃးလႄႈ ၼႆႉၵေႃႈပဵၼ်မႃဢွၼ်ႇ တီႈၵျွင်းၼႆႉၶႃႈၼေႃႈ လီႁၵ်ႉတႄႉ လၵ်းလႅမ်တႄႉ မႃး ထိုင်မႅၼ်ႈၽွင်ႈ လီႁၵ်ႉ ပေႃးယဵၼ်ၼႆႉၵေႃႈ လီၵူဝ်ၶႃႈ ဢၢႆႈ ၵႃႈၼႆႉ မႃးၼႆႉ မႃး ဢၢႆႈ မႃးၼႆႉ ဢူဝ်ႈ သဵင်ၼႆႉ မီးၼူၵ်ႉ သဵင်ၼူၵ်ႉ သဵင်ၼူၼေႃႈ၊ သဵင်ၼူတႄႉ မီးလႃႈ သဵင်ၼူၵ်ႉၵူၺ်း။ ၼူၵ်ႉပၼ်ႇၸိင်ႇပၼ်ႇၸွင်ႇမၼ်း ၼႃႈၽႃႉၼႃႈမိူင်းၵေႃႈ လပ်းသိင်ႇၼႃႇ၊ ငိုပ်ႈၽူၼ် ထိုင်မၼ်း ထိုင်ၽူၼ်တေတူၵ်းၶႃႈၼႃႇ။ ထိုင်မၼ်းၽွင်း ႁူဝ်ၶမ်ႈၼေႃႈ။ ၼႆႉ မီးဝူဝ်း ဝူဝ်းလူင်းၵိၼ်ၼမ်ႉ။ เจ้าเป็นใครมาจากไหน เหตุใดจึงตัวใหญ่ถึงปานนี้ ใหญ่จริงเนาะ เจ้าเนาะ น้ำหนักประมาณกิโลเลย ถ้าขนาดนี้ 200 กว่าขึ้นนะ 200 กว่า โอ้ย ฟันเนาะ เขี้ยว เขี้ยวหมู ไม่กัดนะลูก หมาดีนะครับ ฮะ เขี้ยวมัน มันลุกขึ้นมาวิ่งป่าราบ เพื่อนกันเนาะ โอ้ย ดี ดี ၶႃႈၼႆႉ မူၵျွင်းယႂ်ႇတႄႉတႄႉၼေႃႈ ၵျွင်းငၢင်းၶဝ်ယၢဝ်း ၵူၼ်း ႁႃႉ တူဝ်ၽူႈလႃႇ တူဝ်မေး တူဝ်မေး ၼႆႉ တူဝ်မေးၼေႃႈ မူမေး ၼွၼ်းပၼ်ထႆၼေႃႈ ပေႃးလုၵ်ႉပႆႁွတ်ႈၵေႃႈလႅၼ်ႈၼေႃႈ။ ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးႁွတ်ႈထိုင်ၼေႃႈ တီႈဢွၼ်တၢင်းသုတ်း ႁဝ်းၶႃႈလႆႈမႃးႁွတ်ႈထိုင်တီႈပူႇရီႇရမ်ႇ တၢင်းၽၢႆႇဢီႇသၢၼ်ႇၼႆႉၶႃႈ ပဵၼ်ဝတ်ႉၼႆႉၶႃႈၼေႃႈ ဝတ်ႉတၼဵင်ႇဝၼႃႇရၢမ်းၼႆႉၶႃႈၼေႃႈ ပဵၼ်ဝတ်ႉတီႈၼိုင်ႈ တီႈၼႂ်း ယူႇၼႂ်းၸင်ႇဝတ်ႉပူႇရီႇရမ်ႇၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈလႆႈမႃးႁွတ်ႈထိုင်တီႈၼႆႈၵေႃႈ ပဵၼ်ဝတ်ႉဢၼ်ယဵၼ်ၸီႇၸီႇၼေႃႈ သင်ၶႃႇသင်ၸဝ်ႈၵေႃႈ ပေႃးမီး လႆႈဝႃႈပဵၼ်ဝတ်ႉဢၼ် ၶႅမ်ႉတႄႉတႄႉၶႃႈၼေႃႈ လီၵေႃႈ ၵတ်းယဵၼ်ၸႂ်လီတႄႉၶႃႈ။ ႁဝ်းၶႃႈၵေႃႈတေ မႃးသေ ႁဝ်းလုၵ်ႉ ႁဝ်းယဝ်ႉတီႈၼႆႈ ႁဝ်းၵေႃႈတေပွၵ်ႈသၢႆပႆတၢင်းတီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈလႆႈ ႁႂ်ႈႁၼ်လႆႈဝႃႈ ၵျွင်းၼႆႉၵေႃႈ ပဵၼ်ၵျွင်းဢၼ်ယူႇသယႃႇလီၼၼ်ႉၼႃႇၼေႃႈ ဢမ်ႇမီးလွင်ႈသုၵ်ႉသၵ်ႉသင်ၼႆၶႃႈ ယူႇတႄႉတႄႉတၢင်းၶေႃၼႆၶႃႈၼေႃႈ ၼႂ်းဝဵင်းပူႇရီႇရမ်ႇၼႆၶႃႈ။ ဢေႃႈၶႃႈ မီးၼင်ႇၼႆၶႃႈ။ ဢေႃႈၶႃႈ ထူပ်းၵၼ်မႂ်ႇ။